မႂ်ႇသုင် တႆးၵေႃႉၵူႈၵေႃႉလႄႈ ၼွင်ႉၼွင်ႉတင်းလၢႆၶႃႈၼေႃႈ။ မိူဝ်ႈၼႆႉၵေႃႈ မႃးယူႇၵပ်းႁဝ်းၶႃႈ ၼႂ်းၶျွင်ႈၶွင် zpkstudio.com ၵူႈၵေႃႉၶႃႈၼေႃႈ။ မိူဝ်ႈၼႆႉၵေႃႈ ၺႃးပၼ်ႁႃဢၼ်ၼိုင်ႈ တေမႃးလၢတ်ႈၼႄ တႆးၵေႃႉၶွင်ၼွင်ႉၼွင်ႉၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈၺႃးပၼ်ႁႃ လွင်ႈၶွင် ၼူတ်ႉပုၵ်ႉၶႃႈၼေႃႈ။ ဢၼ်ၼႆႉ ၼူတ်ႉပုၵ်ႉၶႃႈၼႆႉ မၼ်းၶဝ်ႈဝိၼ်းတူဝ်းဢမ်ႇလႆႈၼႆၶႃႈၼေႃႈ။ ၶႃႈၵေႃႈႁႃသႃႁဵတ်ႇ ႁိုဝ်ဝႃႈ လၢႆးၵႄႈၶႆမၼ်းမႃး ၵေႃႈတင်းႁိုင်ၼေႃႈ။ မိူဝ်ႈၼႆႉၵေႃႈၺႃး ယွၼ်ႉပိူဝ်ႈၼၼ် တေမႃးထၢႆႇဝီႇတီႇဢူဝ်ႇသေ ၼႄတႆးၵေႃႉၶဝ် ပေႃးလႆႈႁူႉႁၼ်ၸွမ်းၶႃႈၼေႃႈ။ မိူဝ်ႈၼႆႉၶႃႈ ၶဝ်ႈဝိၼ်းတူဝ်းဢမ်ႇလႆႈၶႃႈ ယွၼ်ႉပိူဝ်ႈမၼ်းၶၢင်ႉယူႇၼႃႈပၢႆႉဢွတ်ႉၼႆၶႃႈၼေႃႈ။ ဢၼ်ၼၼ်ႉ မိူဝ်ႈၵွၼ်ႇတႄႉၵေႃႈ ယၢမ်ႈပဵၼ်ယူႇ တႄႇဝႃႈ ၶႃႈၶဝ်ႈတီႈတူဝ်ၼႆႉၵေႃႈ ပေႃးၶႃႈၶဝ်ႈၵႂႃႇၼႆ မၼ်းၵေႃႈၶဝ်ႈလႆႈၶႃႈၼေႃႈ။ ပေႃးၶဝ်ႈတီႈတူဝ်ၼႆႉၶႃႈၼေႃႈ တႄႇဝႃႈ ပွၵ်ႈၼႆႉ မၼ်းဢမ်ႇၶဝ်ႈလႆႈယဝ်ႉၼႆၶႃႈၼေႃႈ။ မၼ်းပဵၼ်ၸၢၵ်ႇဢီႈသင်လႃႇၼႆ ပေႃးၼၼ်ၼႆ ၶႃႈၶိုၼ်းႁူႉမႃးဝႃႈ တႄႉၼေႃႈ ပဵၼ်တီႈထၢၼ်ႇပၢႆႉဢွတ်ႉမၼ်းၼႆၶႃႈ။ ဢၼ်ၼႆႉမၼ်းပဵၼ်တီႈမၢၵ်ႇထၢၼ်ႇ မၢၵ်ႇထၢတ်ႈၶျေး ပၢႆႉဢွတ်ႉမၼ်းသဵင်ႈၼႆၶႃႈၼေႃႈ။ မိူဝ်ႈၼႆႉၵေႃႈ တေမႃးဢတ်းဝီႇတီႇဢူဝ်ႇႁေ ထၢႆႇၼႄၼွင်ႉၶဝ် ၵူႈၵေႃႉ တႆးၵေႃႉ ၵူႈၵေႃႉ လႆႈႁၼ်ၵၼ်ၸွမ်းၶႃႈၼေႃႈ ဝႃႈ ၸိူင်ႉႁိုဝ်လႃႇ တေမႃးပိၼ်ႇထၢၼ်ႇပၢႆႉဢွတ်ႉမၼ်းၼႄၵၼ်ၼႆၼေႃႈ ဝႃႈၶဝ်ပိၼ်ႇၵၼ်ၸိူင်ႉႁိုဝ် ယဝ်ႉၵေႃႈ ၶဝ်ၵႄႈၶႆၼႂ်းၵၢၼ်ပဵၼ်ၸိူင်ႉၼႆၼႆႉ ၸိူင်ႉႁိုဝ်ၼႆ ၶႃႈၵေႃႈ ဢမ်ႇၸႂ်ႈဝႃႈ လႆႈၵႅင်ႇလွင်ႈၸိူင်ႉၼႆၶႃႈၼေႃႈ တႄႇဝႃႈ တူဝ်ထူပ်းဢမ်ႇၸၢင်ႈႁိုဝ် ၵေႃႈဝႃႈ တေမႃးႁဵတ်းၼႄၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ တူၺ်းၸွမ်းၵၼ်ၶႃႈ ဝႃႈမၼ်းတေပဵၼ်ၸိူင်ႉႁိုဝ်ၼႆ ၽႂ်လႆႈၵေႃႈ လႆႈၶဝ်ႈမႃးယဝ်ႉၵေႃႈ ယႃႇလိုမ်း ၵူတ်းလၢႆႉ ၵူတ်းသျႄး ပၼ်ၼမ်ၼမ်ၶႃႈၼေႃႈ။ ၽၢၵ်ႇၵူတ်းတိတ်းတၢမ်းပၼ်ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ လႆႈမႃးဢတ်းဝီႇတီႇဢူဝ်ႇၼႄ ၵူႈၵေႃႉၶဝ် လႆႈပိၼ်ႇထၢၼ်ႇပၢႆႉဢွတ်ႉၼႆၶႃႈၼေႃႈ။ ဢမ်ႇႁူႉဝႃႈ ပိူၼ်ႈႁွင်ႉၸိူင်ႉႁိုဝ်ၼေႃႈ တႄႇၶႃႈႁွင်ႉပၢႆႉဢွတ်ႉၼႆၶႃႈၼေႃႈ။ လႆႈပိၼ်ႇထၢၼ်ႇမၼ်းၶႃႈၼေႃႈ။ ပေႃးဝႃႈႁဝ်းၶႃႈ ၶဝ်ႈၵႂႃႇၼႂ်းဝိၼ်းတူဝ်းယဝ်ႉၼႆ ပေႃးၶႃႈၶဝ်ႈၵႂႃႇပုပ်ႉၼႆ မၼ်းတေလဵင်ႉၶိုၼ်ႈမႃးၼႃႈၼႆႉတိၵ်းတိၵ်းၶႃႈၼေႃႈ။ မၼ်းတေၶိုၼ်ႈၵႂႃႇမႃးၼႃႈၼႆႉတိၵ်းတိၵ်း ယဝ်ႉၵေႃႈ မၼ်းဢမ်ႇၶဝ်ႈဝိၼ်းတူဝ်းၼႆၶႃႈၼေႃႈ။ ပေႃးဝႃႈပိၼ်ႇထၢၼ်ႇပၢႆႉဢွတ်ႉမၼ်းမူတ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈၵေႃႈ ၺႃးယဝ်ႉၶႃႈၼေႃႈ။ ယဝ်ႉၵေႃႈ ၼိုင်ႈ ၼႃႇလီႇၵႃႇ ၼၼ်ႉၵေႃႈ ဝေႇလႃးမၼ်းဢမ်ႇတူင်ႇၶႃႈၼေႃႈ။ ဝေႇလႃးမၼ်းၼၼ်ႉ ဢမ်ႇမၢၼ်ႇၶႃႈၼေႃႈ။ ပေႃးဝႃႈမၢၵ်ႇထၢၼ်ႇမၼ်းမူတ်းၶႃႈၼေႃႈ။ ဝေႇလႃးမၢၵ်ႇထၢၼ်ႇ ဢၼ်တီႈၼႂ်းပၢႆႉဢွတ်ႉၶွင်ႁဝ်းၶႃႈၼၼ်ႉမူတ်းၼၼ်ႉၼႆ ပေႃးဝႃႈမၼ်းမူတ်းၵႂႃႇၼႆ ဝေႇလႃးၶွင်ႁဝ်းၶႃႈၼၼ်ႉ တေထိူင်းၶႃႈ တေထိူင်းၵႂႃႇတိၵ်းတိၵ်းၶႃႈၼေႃႈ။ ထိူင်းၵႂႃႇတိၵ်းတိၵ်း မၼ်းတေဢမ်ႇတူင်ႇၵပ်းဝေႇလႃး ၵူႈဝၼ်းၵူႈဝၼ်းၶႃႈၼေႃႈ။ ႁဝ်းၶႃႈၵေႃႈ လႆႈမႃးၵႂႃႇမႄး သႅတ်ႉတိင်ႇ ဝေႇလႃးမၼ်း တေႃႇတႃႇသေႇၼႆႉၶႃႈၼေႃႈ။ တႄႇမိူဝ်ႈၼႆႉၵေႃႈ တေမႃးပိၼ်ႇထၢၼ်ႇမၼ်း ယၢမ်းမၼ်းတေပဵၼ်ၸိူင်ႉႁိုဝ်ၼႆ ႁဝ်းၶႃႈၵႂႃႇတူၺ်းၸွမ်းၵၼ်ၶႃႈ။ ယဝ်ႉၵေႃႈ ဢေႃႈၶႃႈ ဢေႃႈၶႃႈၼေႃႈ မိူဝ်ႈၵႆႈၶႃႈ လိုမ်းလၢတ်ႈယီႈႁေႃႈမၼ်းၶႃႈၼေႃႈ။ ဢၼ်ၼႆႉပဵၼ် ဢေႇသိူဝ်ႇ ၶႃႈၼေႃႈ ဢေႇသိူဝ်ႇ ၼႆႉၶႃႈ Z1401 ၶႃႈၼေႃႈ ယီႈႁေႃႈမၼ်းၶႃႈၼေႃႈ။ ဢေႃႈ ဢၼ်ၼႆႉမၼ်းပဵၼ်ယီႈႁေႃႈၼူတ်ႉပုၵ်ႉ လုၼ်ႈၼႆႉၶႃႈၼေႃႈ။ ၵမ်းၼႆႉႁဝ်းၶႃႈမႃးၵႄႈၶႃႈၼေႃႈ။ ဢွၼ်တၢင်းသုတ်းႁဝ်းၶႃႈမႃးၵႄႈ ႁဝ်းတေမႃးၵႄႈဢဝ်ၼွတ်ႉမၼ်းၶႃႈၼေႃႈ ဢွၵ်ႇမူတ်းမူတ်းၶႃႈၼေႃႈ။ ၵႄႈဢဝ်ၼွတ်ႉမၼ်းဢွၵ်ႇမူတ်းမူတ်းယဝ်ႉၵေႃႈ ႁဝ်းၶႃႈၸႂ်ႉၵတ်ႉၸိူင်ႉၼႆၶႃႈ။ ၽႂ်မီးၵတ်ႉၶႅင်ဝႆႉၼႆၶႃႈၼေႃႈ။ ၽႂ်မီးဝႂ်ၵတ်ႉၶႅင်ဝႆႉၼႆၵေႃႈ ႁဝ်းၶႃႈမႃး ပေႃးႁဝ်းၵႄႈယဝ်ႉၼႆ ပိူၼ်ႈၼူတ်ႉပုၵ်ႉလုၼ်ႈၼႆၶႃႈၼေႃႈ ႁဝ်းၶႃႈတေလႆႈသႅၵ်ႇၶဝ်ႈၶၢင်ႈၼႆၶႃႈ။ ၸွင်ႇႁၼ်ၶႃႈၼေႃႈ။ ႁဝ်းၶႃႈဢဝ်တူဝ်ၼႆႉ ငႅတ်ႈၸွမ်းၶၢင်ႈမၼ်းၶႃႈၼေႃႈ။ ငႅတ်ႈၸွမ်းၶၢင်ႈမၼ်း ႁႂ်ႈၵွၵ်းၽႃမၼ်းဢွၵ်ႇၼၼ်ႉၶႃႈၼႃႇ။ မိူၼ်ၼင်ႇၼႆၶႃႈၵေႃႈ ႁဵတ်းၼႆဝႆႉ ၵမ်းၶႃႈၼႃႇ တေႁဵတ်းၼႆႉ ဢေႃႈ ၼၼ်ႉၼႃႇ တီႈၶႃႈႁဵတ်းၼႆႉ မၼ်းမီးတူဝ်လွၵ်းမၼ်းၶႃႈ တၢင်းလင်မၼ်းၼႆႉ မၼ်းမီးတူဝ်လွၵ်းဝႆႉၶႃႈၼေႃႈ။ ၶႃႈၵေႃႈလႆႈၸႂ်ႉတူဝ်ၼႆႉၵႄႈဢွၵ်ႇၶႃႈၼႆႉၶႃႈ။ ဢေႃႈ ဢၼ်ၼႆႉၵေႃႈ ၶွႆႈၶွႆႈၵႄႈၶႃႈၼေႃႈ။ ပေႃးပီႈၼွင်ႉတႆးၵေႃႉၶဝ် တိတ်းတူဝ်ယူႇၶႃႈၼေႃႈ ယႃႇပေၵႄႈဝႆးၶႃႈ။ ႁဝ်းၶႃႈၵႄႈဢဝ်လွႆးလွႆးၶႃႈ။ ပေႃးဝႃႈၶႃႈၵႄႈဝႆးၼႆ ၵူဝ်မၼ်းၵႂႃႇတမ်ၺႃးသၢႆၾႆးတၢင်းၼႂ်းၶႃႈၼေႃႈ။ ဢၼ်ၼႆႉၶႃႈၵေႃႈ ၵႄႈဢဝ်လွႆးလွႆးၶႃႈ။ ယဝ်ႉၵေႃႈ ပိုတ်ႇၽႃၶိုၼ်ႈမႃးၶႃႈ။ ၼႆႉၶႃႈၼေႃႈ တၢင်းၼႂ်းၶႃႈၼေႃႈ။ တၢင်းၼႂ်းၵေႃႈ တႆးၵေႃႉၶဝ်တေႁၼ်မိူၼ်ၼႆၶႃႈ။ ၼႆႉ ဢၼ်ၼႆႉတေပဵၼ်မၢၵ်ႇထၢၼ်ႇၶႃႈၼေႃႈ။ ဢၼ်တီႈၶႃႈဝႃႈ ထၢၼ်ႇပၢႆႉဢွတ်ႉၼၼ်ႉ မၼ်းပဵၼ်တူဝ်လႂ်ၼႆ မၼ်းပဵၼ်တူဝ်ၼႆႉၶႃႈ။ ၵူႈၵေႃႉ ၸွင်ႇတေႁၼ်ၶႃႈၼေႃႈ ႁၼ်ယူႇၶႃႈၼေႃႈ။ ဢေႃႈ မၼ်းပဵၼ်ထၢၼ်ႇတူဝ်ၼႆႉၶႃႈ ဢၼ်တီႈမၼ်းမူတ်းၶႃႈၼၼ်ႉၼႃႇ။ ယဝ်ႉၵေႃႈ ပေႃးဝႃႈပဵၼ်ၸိူင်ႉၼႆမႃးၼႆ ႁဝ်းၶႃႈၵႄႈဢွၵ်ႇမႃးၶႃႈ ႁဝ်းၶႃႈၵႄႈဢွၵ်ႇမႃးယဝ်ႉၵေႃႈ ႁဝ်းၶႃႈၵႄႈလွႆးလွႆးၶႃႈၼႃႇ။ ႁဝ်းၶႃႈၵႄႈတူဝ်ၼႆႉ တူဝ်ၼႆႉဢီးဢွၵ်ႇမႃး ၼႆႉၶႃႈ ၼႆႉၶႃႈ ပဵၼ်မၢၵ်ႇထၢၼ်ႇ မၼ်းပဵၼ်မၢၵ်ႇထၢၼ်ႇ မၢၵ်ႇတုမ်ႇၼႆႉၶႃႈၼေႃႈ ပဵၼ်မၢၵ်ႇတုမ်ႇၼႆႉၶႃႈ မၢၵ်ႇထၢၼ်ႇၼၼ်ႉၼႃႇ။ ယဝ်ႉၵေႃႈ ႁဝ်းၶႃႈၵေႃႈ မႃးတူၺ်းၼင်ပတ်းမၼ်းၶႃႈၼေႃႈ ၼင်ပတ်းတူဝ်ၼႆႉၶႃႈ။ တူၺ်းၼင်ႇပၢတ်ႈတူဝ်ၼႆႉ ႁဝ်းၶႃႈမႃးတူၺ်းယဝ်ႉၼႆ ႁဝ်းၶႃႈၵႂႃႇထဵပ်ႈတီႈလၢၼ်ႉ ယဝ်ႉႁဝ်းၶႃႈၵႂႃႇသိုဝ်ႉမႃးၶႃႈၼေႃႈ။ ႁဝ်းၶႃႈၵႂႃႇသိုဝ်ႉမႃးတီႈလၢၼ်ႉၶႃႈၼေႃႈ။ ၵႂႃႇသိုဝ်ႉမႃးၶႃႈ မၼ်းၵွၼ်ႈၵႃႈႁိုဝ်ၶႃႈၼေႃႈ။ ႁဝ်းသိုဝ်ႉမႃးမိူၼ်ၵၼ်ၼႃႇ ဢၼ်ၼႆႉမၼ်းမူတ်း မၼ်းမူတ်းယဝ်ႉၵေႃႈ ၶႃႈၵေႃႈၵႂႃႇသိုဝ်ႉမႃးၶႃႈၼေႃႈ။ ဢၼ်ၼႆႉၶႃႈ ၶႃႈၵေႃႈၵႂႃႇသိုဝ်ႉမႃး တူဝ်ၼႆႉၶႃႈၼေႃႈ။ ၼႆႉမွၵ်ႇထၢၼ်မၼ်း ႁႂ်ႈမၼ်း ၶၼၢတ်ႇမၼ်းတဝ်ႈၵၼ်ၼႃႇၶႃႈၼေႃႈ။ တႄႇဝႃႈၼၼ်ႉပဵၼ်ၶွင်ပႃႇၼႃႇသူၼိၵ်ႉ ၼႆႉၶႃႈ 2032 ၶႃႈၼေႃႈ။ ၼႆႉၶႃႈ 2032 ၶႃႈၼေႃႈ။ ၼင်ႇပၢတ်ႈမၼ်းႁႂ်ႈတဝ်ႈၵၼ်ၶႃႈၼေႃႈ။ ၵမ်းၼႆႉႁဝ်းၶႃႈ ဢဝ်မႃး ႁဝ်းၶႃႈမႃးပိၼ်ႇတီႈၼႆႈၶႃႈ။ လၢႆးပိၼ်ႇမၼ်းၶႃႈၼေႃႈ။ ႁဝ်းၶႃႈၵႄႈဢွၵ်ႇမႃး ႁဝ်းၶႃႈပိၼ်ႇဝႆႉ ၼႆႉၶႃႈၼေႃႈ။ ဢဝ်မႃးထဵပ်ႈၼႆႉ မၼ်းတေတဝ်ႈၵၼ်ၶႃႈၼႆႉ မွၵ်ႇထၢၼ်ၼႆႉ။ ဢေႃႈ တၢၼ်ႇၵၼ်ၵမ်းလဵဝ်ၶႃႈၼႆႉ တူဝ်ၼႆႉ။ ႁဝ်းၶႃႈၵေႃႈ သႂ်ႇလူင်းၵႂႃႇၶႃႈ၊ သႂ်ႇလူင်းၵႂႃႇမိူၼ်ၵဝ်ႇဝႆႉၶႃႈ။ ၵူတ်း လင်ၵႅပ်ႉၼႃႇ မၼ်းတေမီးတူဝ်လွၵ်ႉ ႁူဝ်တူဝ်ၼႆႉၶႃႈ၊ တူဝ်ၼႆႉတေမႃးလွၵ်ႉ တူဝ်ၼႆႉတေမႃးလွၵ်ႉၶႃႈ။ ဢေႃႈၶႃႈ ပေႃးယဝ်ႉယၢပ်ႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉႁဝ်းၶႃႈၵေႃႈ ပိၼ်ႇယဝ်ႉၶႃႈ ၵမ်းၼႆႉ။ ပေႃးၶႃႈပိၼ်ႇယဝ်ႉတူဝ်ၼႆႉယဝ်ႉၼႆ ၵမ်းၼႆႉႁဝ်းၶႃႈၶိုၼ်းၵႂႃႇတူၺ်းၼႂ်းတူဝ်ၼၼ်ႉ ႁဝ်းၵေႃႈၶိုၼ်းမႄးတင်ႈ ၵႂႃႇတင်ႈၶၢဝ်းယၢမ်းမၼ်းသေ ယဝ်ႉၵေႃႈ ဝၼ်းလိူၼ်ပီမၼ်းၶႃႈၼေႃႈ။ ပေႃးၶႃႈတင်ႈသဵတ်ႇယဝ်ႉၼႆ မၼ်းၸင်ႇတေၶဝ်ႈဝိၼ်းတူဝ်းလႆႈၶႃႈ။ ၵမ်းၼႆႉ ဢွၼ်ၵၼ် ႁဝ်းၶႃႈၵႂႃႇတူၺ်းၵမ်းၼႆႉ ႁဝ်းတေၶဝ်ႈဝိၼ်းတူဝ်းလႆႈဢမ်ႇလႆႈၼႆ ႁဝ်းၶႃႈၵႂႃႇၸၢမ်းတူၺ်းၶႃႈၼႆႉ။ ဢူဝ်ႇၶေႇ ႁဝ်းၶႃႈပိၼ်ႇယဝ်ႉၼႆ ႁဝ်းၶႃႈပိၵ်ႉၽၢင်ၶိုၼ်း။ ၼႆႉၶႃႈၼေႃႈ ႁဝ်းၶႃႈၶိုၼ်းမႃးဢဝ်ၼွတ်ႉၼႆႉ ၼွတ်ႉမၼ်းၼႆႉၶႃႈၼႃႇ သႂ်ႇၶိုၼ်းႁႂ်ႈၶူပ်းမူတ်းၶႃႈ။ ဢူဝ်ႇၶေႇၼႃႇ ၵေႃႈၵမ်းၼႆႉ ႁဝ်းၶႃႈၵေႃႈ လႆႈၶဝ်ႈမႃးၼႃႈတူဝ်မႆႉဢွတ်ႇယဝ်ႉၼေႃႈ။ ႁဝ်းၶႃႈ ၵမ်းၼႆႉ ၶႃႈမႃးသႂ်ႇမၢၵ်ႇထၢၼ်ယဝ်ႉ တႄႇဝႃႈ ဢၼ်ၼႆႉၼႃႇ ဝေႇလႃးၼႃႇလီႇၵႃႇမၼ်းၵေႃႈ တင်ႈယဝ်ႉယၢဝ်းၶႃႈၼေႃႈ။ ဢၼ်ၼႆႉမၼ်းၵေႃႈပဵၼ်မႃးၸိူင်ႉၼႆၶႃႈၼေႃႈ။ မၼ်းၵေႃႈလႆႈၶိုၼ်ႈမႃးတူဝ်ၼႆႉ တႄႇဝႃႈ ပေႃးတႆးၵေႃႉၶဝ်ၶႃႈ ပႆႇလႆႈတင်ႈၼႆ ႁႂ်ႈၵူတ်း တီႈတူဝ်ယၢင်ႇၶႃႈၼၼ်ႉမႃး ၵမ်းၵွၼ်ႇၶႃႈၼေႃႈ။ ႁႂ်ႈတႆးၵေႃႉၶဝ်ၵူတ်းတီႈတူဝ်ၼႆႉ ႁႂ်ႈတႆးၵေႃႉၶဝ်ၵူတ်းတီႈတူဝ်ၼႆႉၶႃႈၼေႃႈ။ ၵူတ်းတီႈတူဝ်ၼႆႉၶႃႈ။ ပေႃးၵူတ်းတီႈတူဝ်ၼႆႉယဝ်ႉၼႆ ၵမ်းၼႆႉ တေမီးဢၵ်ႉသွၼ် လိူၼ်ႈသၢႆႉၶႂႃၶႃႈၼေႃႈ။ တူဝ်ၼႆႉၶႃႈၼေႃႈ။ ယဝ်ႉၵေႃႈ တေမီးတူဝ်လူပ်း တူဝ်ပူၵ်ႇၶႃႈၼေႃႈ။ ဢူဝ်ႇၶေႇ တႆးၵေႃႉၶဝ်ၵေႃႈ ၽိူမ်ႉတၢမ်းၼၼ်ႉၶႃႈၼေႃႈ။ ၶဵၼ်တင်ႈဝေႇလႃးၶႃႈၼေႃႈ။ ယဝ်ႉၵေႃႈ ဝၼ်းထီႉၵေႃႈ ႁႂ်ႈမၼ်ႈမႅၼ်ႈယဝ်ႉၶႃႈၼေႃႈ။ ပေႃးၶႃႈမၼ်ႈမႅၼ်ႈယဝ်ႉၼႆ ႁဝ်းၶႃႈၵေႃႈ ၵူတ်းမႃးၶႃႈၼေႃႈ။ သႂ်ႇယဝ်ႉယၢမ်းမူတ်းယဝ်ႉ ၵူတ်းမႃး ၵူတ်းမႃးၼႆၶႃႈၼေႃႈ။ ယဝ်ႉၵေႃႈ မႃးၵူတ်းတီႈတူဝ်ၼႆႉၶႃႈၼေႃႈ။ ယဝ်ႉၵေႃႈ ၶဝ်ႈၵႂႃႇၶႃႈ။ ၶဝ်ႈၵႂႃႇၼႂ်းဝိၼ်းတူဝ်းၶႃႈၼေႃႈ။ ဢၼ်ၼႆႉ ၸွင်ႇတေၶဝ်ႈၶႃႈ မႃးၸၢမ်းတူၺ်း မႃးလုၼ်ႉတူၺ်းဝႃႈ ၸွင်ႇတေၶဝ်ႈ။ ဢူဝ်ႇၶေႇ ၶဝ်ႈၶႃႈၼေႃႈ။ ၶွင်ၶႃႈၵေႃႈ ၶဝ်ႈၶႃႈ ၵမ်းၼႆႉ ၶဝ်ႈလႆႈၼႂ်းဝိၼ်းတူဝ်းၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်လၢႆးတႆးၵေႃႉၶဝ်ၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်လၢႆး တီႈၶႃႈၼေႃႈ လၢႆးႁဵတ်း ဢိတ်းဢွၼ်ႇၶႃႈၼေႃႈ။ တီႈမႃးႁဵတ်းၼႄတႆးၵေႃႉၶဝ်ၵူႈၵေႃႉ။ ၼႆႉဝႃႈ လၢႆးပဵၼ်ထၢၼ်ပႆဢွတ်ႇၶႃႈၼေႃႈ။ ဢေႃႈၶႃႈ ၽၢၵ်ႇတႄႉၵေႃႈ ႁႃၵူႈၵေႃႉၵေႃႈ ၽၢၵ်ႇၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်း ပၼ်ၸွမ်းၼမ်ၼမ်ၶႃႈၼေႃႈ။ ပိူဝ်ႈတေဢမ်ႇလႆႈၽၢတ်ႇၵၼ်ၵႂႃႇလႂ်ၶႃႈ။ ပိူဝ်ႈတူၺ်းၵႃႈ ၶႃႈတေမီး ၶလိပ်ႉဝီႇတီႇဢူဝ်ႇႁၢင်ႈမႃးထႅင်ႈၼႆၵေႃႈ ၵေႃႈတိတ်းတၢမ်းတူၺ်းၵၼ်ၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ယိၼ်းလီယိၼ်းၸူမ်း တီႈတႄႉၵေႃႈ ၶႃႈတေလႆႈမႃးတူၺ်းၶႃႈ။ မႂ်ႇသုင်ၵူႈၵေႃႉၶႃႈ။